မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၸွမ်းပိုၼ်ႉတီႈဢၼ်ယၢမ်ႈပဵၼ်ပၢင်တိုၵ်းၼႆႉ ၵၢၼ်ပၢႆးမၢၵ်ႈမီးဢမ်ႇပႆႇပဵၼ်ၵၢၼ်ၶိုၼ်း။ ၽွၼ်းယွၼ်ႈဢၼ်ၸွမ်းမႃးတၢင်းလင်ၵေႃႈ ၽူႈလၵ်ႉၵူၼ်းၸူၼ်လိူင်ႇၼမ်။ မိူၼ်ၼင်ႇတီႈၼႂ်းၸႄႈဝဵင်းလႃႈသဵဝ်ႈၼႆႉ ၽူႈလၵ်ႉၵူၼ်းၸူၼ် ၸူၼ်ဢဝ်ၶူဝ်းၶွင်ၵူၼ်းမိူင်းၸွမ်းတၢင်းၼႆႉ ပဵၼ်မႃးလၢႆပွၵ်ႈလၢႆၵမ်းယဝ်ႉၼႆၶႃႈ။ မၼ်းပဵၼ်ၶိုၼ်း တေႃႈလဵဝ်ၼႆႉ မၼ်းမီးၵူၼ်းလၵ်ႉၵူၼ်းၸူၼ်ၵၼ်ၼမ်ဢိူဝ်ႈ ၵူၼ်းႁိမ်ၵၼ်ၼမ်ဢိူဝ်ႈ ဢၼ်မီးၵၼ်ၼမ်ၼႆႉ ပဵၼ်မၢၼ်ႈဢိူဝ်ႈ။ မၢင်ၸိူဝ်းဢဝ်သီသႅင်ႇၵႄႇလႄႇႁႃလၵ်ႉပိူၼ်ႈ ၸူၼ်ပိူၼ်ႈ ႁိမ်ပိူၼ်ႈ ၸိူင်ႉၼႆၶႃႈၼႃႇ။ မိူဝ်ႈဝႃးၼႆႉ ႁဝ်းပႃးၵႂႃႇပွင်ႇ ႁဝ်းပႃးထူင်မႃးၼႆၶႃႈ တႄႉဝႃႈ မၼ်းလီပႃးငိုၼ်းၼမ် ၸိူင်ႉၼႆၶႃႈယဝ်ႉ။ ပိူၼ်ႈမႃးႁိမ်ထူင်ႁဝ်းၵႂႃႇ ႁဝ်းၵေႃႈလမ်းၸွမ်း လမ်းၸွမ်းၼႆၵေႃႈ ၶိုၼ်းမီးထႅင်ႈလမ်းၼိုင်ႈ ၶိုၼ်းမႃးတႆႈႁဝ်းၼႃႇ ႁဝ်းၵေႃႈလႆႈပႆယၢင်ႇမၼ်းၼႆၵေႃႈ ဝႃႈလူမ်ႉၵႂႃႇ။ ၵၢင်ၶမ်ႈၵၢင်ၶိုၼ်းၼႆႉ ၽႂ်ႁတ်းဢွၵ်ႇ မၢင်ၸိူဝ်းတီႈတႄႉ ပိူၼ်ႈလုၵ်ႉမႃးသွင်သၢမ်ၼႆႉ ပိူၼ်ႈမႃးၶၢႆၵၢတ်ႇ သိုဝ်ႉၽၵ်းသိုဝ်ႉၼႆၼႆႉ ပိူၼ်ႈၼမ်ႁတ်းမႃးတေႃႈလဵဝ်။ ၵူၼ်းလၵ်ႉၵူၼ်းၸူၼ်ၼမ်ၼႃႇဝႃႈ ၸွမ်းတၢင်းၼႆႉ။ ဢၼ်ၵၢၼ်ပၢႆးမၢၵ်ႈမီးတူၵ်းလူင်းၼႆႉ ၵၢၼ်တေႃႇလွင်းၵေႃႈ တေၵဵဝ်ႇၶွင်ႈၵၼ်ပႃး။ ထႅင်ႈၾၢႆႇၼိုင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၶဝ် ဢမ်ႇၵႄႈလိတ်ႈပၼ်ႁႃႁႂ်ႈပေႃးထိုင်တီႈလႄႈ ၵူၼ်းမိူင်းၶဝ်ၵေႃႈ ဢမ်ႇၸၢင်ႈပိုင်ႈဢိင်ယဝ်ႉၼႆၶႃႈ။ ဢေႃႈ သိုၵ်းၶဝ်ၵေႃႈဢမ်ႇပေႃးမီး သိုၵ်းၶဝ်ၵေႃႈဢမ်ႇဢဝ်လူင်ထုင်ႉႁဵတ်းပၼ်လူင်။ ပေႃးႁဝ်းၵႂႃႇတိုင်ႇၶဝ်ၼႆၵေႃႈ ႁဝ်းလူဝ်ႇဢဝ်ငိုၼ်းၼႆသိုဝ်ႉပၼ်ၶဝ် ဢွၼ်တၢင်းၶဝ်ၸင်ႇႁဵတ်းပၼ် ႁဵတ်းၵဵင်ႈႁဵတ်းပၼ်ၵႂႃႇ။ တႄႉတီႈလႂ်ယင်း လႂ်ယင်း တေဢမ်ႇပေၶႃႈ။ ဢၼ်သိုၵ်းမၢၼ်ႈၵုမ်ႇၼႆႉ ဝေႇသၼႃႇမၼ်းၼမ်။ ပၢင်တေႃႇလွင်းၼႆႉ မဵတ်ႉၵႂႃႇၵႃႈ ၽွင်းဝႃႈ ဢီႈသင်ၼႆႉ ၶဝ်ႁဵတ်းတီႈဝၢၼ်ႈၼွၵ်ႈၸိူင်ႉၼႆၼႆႉ ၶဝ်မီး ပွႆးၽြႃးၸိူင်ႉၼႆႁႃႉ ၼႆၼႆႉ ၶဝ်တေမီး တေႃႇလွင်းၼႂ်းဢွၼ်ႊလၢႆႊၼႆၵေႃႈလႆႈ တေႃႇလွင်းၼႆႉ မၼ်းသူႈၵၼ်ၼႆ တၢင်ႇတေႃႇဝႃႈလႆႈၵေႃႈ ဢမ်ႇၸႂ်ႈ။ ပေႃးလဵဝ်ၵူၺ်းၵေႃႈ ယူႇၼႂ်းလႅင်းႁႆႈၵေႃႈ တေႃႇဝႃႈလႆႈ ဝႃႈမီးငိုၼ်း။ တီႈဢဝ်ၵၢင်လိူၼ်ဢေႇပရႄႇ ပီ 2025 ၼႆႉမႃး သိုၵ်းမၢၼ်ႈၶဝ်ႈၵုမ်းၵမ်ၶိုၼ်းၼႂ်းဝဵင်းလႃႈသဵဝ်ႈ ယွၼ်ႉငဝ်းလၢႆးပိၵ်ႉဢိုတ်းသဵၼ်ႈတၢင်းၼႂ်းမိူင်းတႆး လၢႆတီႈလၢႆဝဵင်းလႄႈ တႃႇၵူၼ်းမိူင်းၶဝ်တေၵႃႉၶၢႆႁဵတ်းၵၢၼ်ပၢႆးမၢၵ်ႈမီးမိူၼ်ၵဝ်ႇၵေႃႈ ယင်းဢမ်ႇပႆႇလႆႈတမ်းၸႂ်။ ဢၼ်ၽူႈလၵ်ႉၵူၼ်းၸူၼ်ၶဝ် လႄႇႁႃပႂ်ႉၸူၼ်ၸွမ်းတႃႈၸွမ်းတၢင်းၼႆႉၵေႃႈ ပဵၼ်လွင်ႈမႆႈၸႂ်ၵူၼ်းမိူင်းထႅင်ႈဢၼ်ၼိုင်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။